သူဝ်ႇတႆးၵေႃႉ တင်းမူတ်းတင်းသဵင်ႈၶႃႈ။ ၼႆႉၵေႃႈ မႃးၽူပ်ႉၵၼ်ၶႃႈ သၽႃႇဝီႇတီႇဢူဝ်ႇ။ ၼႆႉၵေႃႈ တေမႃးလၢတ်ႈၼႄပၼ် တႆးၵေႃႉၶဝ်ဝႃႈ ႁဵတ်းႁိုဝ်မႃးတူၺ်းၵႂႃႇၼွၵ်ႈမိူင်းၼႆၶႃႈၼေႃႈ။ တၢႆၵႂႃႇၼွၵ်ႈမိူင်း ၵႂႃႇမိူင်းထႆးဝႃႈ ၵႂႃႇမိူင်း US ၵႂႃႇမိူင်းရတ်ႉသျႃးဝႃႈၶႃႈၼေႃႈ။ ႁဝ်းလူဝ်ႇမီး ၽၢတ်ႉသ်ပွတ်ႉၶႃႈၼေႃႈ၊ ၽၢတ်ႉသ်ပွတ်ႉၼႆႉ ပဵၼ်ဝႂ်ၶၢမ်ႈမိူင်းၼႆၶႃႈၼေႃႈ။ မိူဝ်ႈပႆႇမီးၽၢတ်ႉသ်ပွတ်ႉ ႁဝ်းလူဝ်ႇမၢႆၾၢင်တူဝ်ၶႃႈၼေႃႈ။ ပေႃးယူႇၼႂ်းမိူင်းႁဝ်း ဢၼ်မၢၼ်ႈၶဝ်ဝႃႈ မတ်ႉၽွင်ႇတိၼ်ႇၼႆၶႃႈၼေႃႈ။ ယဝ်ႉၵေႃႈ မီးမတ်ႉၽွင်ႇတိၼ်ႇယဝ်ႉ ႁဝ်းဢဝ်မတ်ႉၽွင်ႇတိၼ်ႇႁဝ်းဝႆႉ ယဝ်ႉၵေႃႈ ဝႂ်ႁေႃႁိူၼ်းႁဝ်းၵွၼ်ႇၼေႃႈ၊ သဵၼ်ႈဝႂ်ႁေႃႁိူၼ်းႁဝ်းၼၼ်ႉ ႁဝ်းတေလႆႈၵႂႃႇႁဵတ်းၽၢတ်ႉသ်ပွတ်ႉၼႆၶႃႈၼေႃႈ၊ ႁဵတ်းၽၢတ်ႉသ်ပွတ်ႉ။ ႁဵတ်းၽၢတ်ႉသ်ပွတ်ႉၼႆႉ တေလႆႈပႂ်ႉယူႇမွၵ်ႈ 1 လိူၼ်မႃးၼႆၶႃႈ။ ပေႃးၵႂႃႇႁဵတ်းၵွႆးၼႆႉ တေသဵင်ႈယူႇတီႈတႃႈၵုင်ႈၼႆႉ မိူဝ်ႈဢွၼ်တၢင်း မိူဝ်ႈၵႃႈတီႈသမ်ႉမႃးၼႆႉ ပေႃးၵႂႃႇႁဵတ်းႁင်းၵွႆး တေသဵင်ႈယူႇ 35,000 ၶႃႈၼႆၶႃႈၼေႃႈ။ ၵေႃႈၶႃႈၸႂ်ႉ ၸွမ်းပွႆးၸႃးၼၼ်ႉၼႃႇ ၵူၼ်းႁဵတ်းပၼ်ၼၼ်ႉၼႃႇ မႅင်ႇ 100,000 ၶႃႈၼေႃႈ။ ပေႃးႁဵတ်းၽၢတ်ႉသ်ပွတ်ႉယဝ်ႉ ႁဝ်းလူဝ်ႇဝီႇသႃႇၼွၵ်ႈမိူင်းၼၼ်ႉၼႃႇ၊ ယဝ်ႉၵေႃႈလူဝ်ႇ ၾလၢႆႉတိၵ်ႉၵဵတ်ႉ၊ ၾလၢႆႉတိၵ်ႉၵဵတ်ႉၼႆႉၵေႃႈ ဝႂ်ႁိူဝ်းမိၼ် ႁဝ်းလူဝ်ႇသိုဝ်ႉဝႂ်ႁိူဝ်းမိၼ်ၼေႃႈ။ ယဝ်ႉၵေႃႈ လူဝ်ႇလႆႈၵႂႃႇၸူးမေႃယႃ၊ မေႃယႃၶဝ်လႆႈၸႅတ်ႈလိူတ်ႈႁဝ်းၼေႃႈ၊ လိူတ်ႈႁဝ်းမီးတၢင်းပဵၼ်ၼႃႇ မီးတၢင်းပဵၼ်ၼႃႇ ၶဝ်လႆႈၸႅတ်ႈ။ ယဝ်ႉၵေႃႈ ပေႃးၸႅတ်ႈယဝ်ႉၵေႃႈ ၶဝ်ဝႃႈ ပလၢတ်ႉထႅတ်ႉၼေႃႈ၊ ၸႅတ်ႈလိူတ်ႈယဝ်ႉ ၸင်ႇ ႁဝ်းလူဝ်ႇလႆႈဢဝ်မႃးထၢမ်ဝႆႉ ၸႅတ်ႈလိူတ်ႈဝႃႈ ႁဝ်းမီးတၢင်းပဵၼ်သင်ၼႃႇ။ ယဝ်ႉၵေႃႈ တေလႆႈၶိုၼ်ႈ တိင်ႇတၢၼ်းၼႆႉ မၼ်းၵေႃႈ တိင်ႇတၢၼ်းပၢင်သွၼ် ပၢင်သွၼ် မိူဝ်ႈၽူႈႁဵတ်းၵၢၼ် ၵူၼ်းႁဵတ်းၵၢၼ် ၶႃႈဝႃႈ သင်ၼႆ ၵႂႃႇၵွၼ်ႇလူင်းမႃး တေလႆႈၶိုၼ်ႈပၢင်သွၼ်ၼၼ်ႉၼႆႉၼေႃႈ 3 ဝၼ်း 3 ဝၼ်း 3 ဝၼ်း ၵႃႈၼႆႉ ယဝ်ႉၵေႃႈလႆႈ ႁဝ်းလႆႈပၼ် သႅတ်ႉတီႇၾိၵဵတ်ႉ ၼၼ်ႉၼေႃႈ။ ယဝ်ႉၵေႃႈ ယဝ်ႉၵေႃႈ လေႇပႃႇၵတ်ႉၶႃႈၼေႃႈ၊ ႁဝ်းလႆႈႁဵတ်းလေႇပႃႇၵတ်ႉ မႃးႁဵတ်းဝႆႉလေႇပႃႇၵတ်ႉ။ ပေႃးတေၵႂႃႇႁဵတ်းၵၢၼ် ၽၢတ်ႉသ်ပွတ်ႉႁဝ်းၼၼ်ႉ လူဝ်ႇပဵၼ် PJ ၶႃႈၼေႃႈ၊ PJ ၼႆႉၶႃႈၼေႃႈ။ ပေႃး PV ၼႆႉ မၼ်းပဵၼ် ၵႃလႄႇၼႆႉၼေႃႈ။ မိူဝ်ႈတၢင်းမႃးတူႇပၢႆးၼႆႉ ႁဝ်းၸႂ်ႉ PV မႃးတူႇပၢႆး ယဝ်ႉၵေႃႈ မႃးႁႃၵၢၼ်ၼၼ်ႉၼႆႉ ၸဝ်ႈလဵဝ်လႆႈ လႆႈၶႃႈၼေႃႈ။ ႁဝ်းလူဝ်ႇလႆႈႁဵတ်း PJ၊ PJ ၼႆႉပဵၼ်တွၼ်ႈတႃႇ for job ၶႃႈၼေႃႈ၊ passport for job ၼႆႉၼေႃႈ၊ တွၼ်ႈတႃႇလႆႈၶဝ်ႈၵၢၼ်ႁဵတ်းၵၢၼ်ၼႆႉ။ ပေႃးႁဵတ်းၽၢတ်ႉသ်ပွတ်ႉယဝ်ႉ လႆႈဝႂ် ပဵၼ် ၾလၢႆႉတိၵ်ႉၵဵတ်ႉယဝ်ႉ ယဝ်ႉၵေႃႈ ႁဵတ်းဝီႇသႃႇတၢင်းၼႂ်းယဝ်ႉ လႆႈဝီႇသႃႇတၢင်းၼႂ်းယဝ်ႉၼႆၵေႃႈ တၢင်းၼႂ်းယဝ်ႉ မူတ်းၼႆၵေႃႈ ၵႂႃႇၼႂ်းဝဵင်းမႆႉ မႃးတၢင်းၼႂ်းလႆႈၼေႃႈ။ ၶွပ်ႈၸႂ်တင်းမူတ်းတင်းသဵင်ႈၶႃႈ။ ႁႂ်ႈဝႃႈ ၵုမ်ႇထူၼ်ႈ ဝီႇတီႇဢူဝ်ႇၼႃႈမႃး ၵေႃႈ သိုပ်ႇလူင်းပၼ်ထႅင်ႈၶႃႈ။